မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၼ်းတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢွၼ်ႇၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဝၢႆးသေပၢင်တိုၵ်းၵူၼ်းသိုၵ်းလွႆၶဝ် ယူႇၼႂ်းဝၢၼ်ႈယၢပ်ႇၸႂ်ၵူၼ်းမိူင်း တီႈၸႄႈဝဵင်းမူႇၸေႊ မိူင်းတႆးပွတ်းႁွင်ႇၼၼ်ႉ ဝၢႆးသေတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းလွႆ TNLA ၶဝ်ပဵၼ်ပၢင်တိုၵ်းၵၼ်ယဝ်ႉ ၽၢႆႇတပ်ႉသိုၵ်းလွႆၶဝ် မႃးယူႇၼႂ်းဝၢၼ်ႈတႆး မိူၼ်ၼင်ႇ ဝၢၼ်ႈၵုင်းသႃႇ ဝၢၼ်ႈၸေႊႁႆး ၸိူဝ်းၼၼ်ႉလႄႈ ယၢပ်ႇၸႂ်ၵူၼ်းဝၢၼ်ႈၶဝ်ဝႆႉၼႆယူႇ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇဝႃႈ ၶဝ်ပဵၼ်ပၢင်တိုၵ်းၵၼ် ၸဵမ်မိူဝ်ႈလိူၼ်ပူၼ်ႉမႃး ဝၼ်းထီႉ 16 ၼၼ်ႉ တေႃႇထိုင်ဝၼ်းထီႉ 26 ၼၼ်ႉ တီႈႁိမ်းႁွမ်းလွႆတႄးမိူင်း ဝၢၼ်ႈဝဵင်းၼၢင်း ဝၢၼ်ႈႁူဝ်ပူဝ်ႉ ဝၢၼ်ႈၶူးဝဵင်း ၸိူဝ်းၼၼ်ႉတႄႉ တပ်ႉသိုၵ်းမၢၼ်ႈ သိမ်းလႆႈပၢင်သဝ်းတပ်ႉလွႆလႄႈ သိုၵ်းၶဝ်လႆႈႁူၼ်လင်ပၢႆႈဢွၵ်ႇၵႂႃႇ။ ၵူၺ်းၵႃႈ ၶဝ်သမ်ႉမႃးယူႇၼႂ်းဝၢၼ်ႈ မိူၼ်ၼင်ႇ ဝၢၼ်ႈၸေႊႁႆး ဝၢၼ်ႈၵုင်းသႃႇ ၸိူဝ်းၼၼ်ႉလႄႈ ၵူၼ်းမိူင်းပဵၼ်ဢၼ်ယၢပ်ႇၸႂ်တႄႉတႄႉၼႆယူႇ။ ၽၢႆႇတပ်ႉသိုၵ်းမၢၼ်ႈၼႆႉ ဢဝ်မၢၵ်ႇလူင်ပွႆႇသႂ်ႇတပ်ႉသိုၵ်းလွႆ ဢၼ်မီးၸွမ်းလွႆတႄးမိူင်း တၢင်းဝၢၼ်ႈတၢင်းၶိုၼ်ႈ ၶႂ်ႈမီးမွၵ်ႈဝူင်ႈပၢႆ သိုၵ်းလွႆၶဝ်ဢမ်ႇၶၢမ်ႇလႆႈသေ လႆႈႁူၼ်လင်သုတ်ႉၵႂႃႇၼႆဢေႃႈ။ ၶဝ်ႁူၼ်လင်သေတႃႉ သမ်ႉပၢႆႈမႃးယူႇၼႂ်းဝၢၼ်ႈတႆး ဢၼ်ပဵၼ်ဝၢၼ်ႈၵုင်းသႃႇ ဝၢၼ်ႈၸေႊႁႆးသေ ႁွမ်ဢဵၼ်ႁႅင်းၶိုၼ်း ယူႇၼႂ်းႁိူၼ်းၵူၼ်းဝၢၼ်ႈသေ ႁုင်ၵိၼ်ႁုင်ယမ်ႉလႄႈ ၵူၼ်းဝၢၼ်ႈၶဝ်ၵေႃႈငိၼ်းၵူဝ်ဢေႃႈ။ တပ်ႉသိုၵ်းလွႆၶဝ်ၼၼ်ႉ ၶဝ်ႈမႃးယူႇၼႂ်းဝၢၼ်ႈၵုင်းသႃႇ ဝၢၼ်ႈၸေႊႁႆး ၸဵမ်မိူဝ်ႈဝၼ်းထီႉ 28 လိူၼ်ပူၼ်ႉမႃးလႄႈ ဝၼ်းထီႉ 2 ၼႂ်းလိူၼ်ၼႆႉ သမ်ႉပႆၶုတ်းႁူးမႅပ်ႉမူၵ်းမၢၵ်ႇပွမ်း ယွၼ်ႉၵူဝ်ၶဝ်ဢၼ်ပဵၼ်ပၢင်တိုၵ်းၵၼ်လႄႈ ၵူၼ်းဝၢၼ်ႈဢမ်ႇႁတ်းယူႇသေ ဢွၼ်ၵၼ်ပၢႆႈၽေးပၢင်တိုၵ်းဝႆႉၼႆယဝ်ႉ။ မိူဝ်ႈၶဝ်တိုၵ်းၵၼ်လိူၼ်ပူၼ်ႉမႃးၼၼ်ႉၵေႃႈ မၢၵ်ႇလူင်တူၵ်းၼႂ်းဝၢၼ်ႈၽၢႆႇမႂ်ႇ ဢၼ်ဢဝ်ၾႆးမႆႈႁိူၼ်း တိူဝ်ႉၺႃးၵူၼ်းဝၢၼ်ႈလႆႈမၢတ်ႇၸဵပ်းလႄႈ ၵူၼ်းၼႂ်းဢိူင်ႇၸေႊလၢၼ်ႉ မွၵ်ႈ 1000 ပၢႆ လႆႈပၢႆႈယၢၼ်ႁိူၼ်းယေး။ ၸွမ်းၼင်ႇသဵၼ်ႈမၢႆၽၢႆႇၸွႆႈထႅမ်ၶဝ်ဝႃႈတႄႉ ၵူၼ်းဝၢၼ်ႈဢၼ်ပၢႆႈၵႂႃႇယူႇတီႈဝၢၼ်ႈတူၼ်ႈၶွၼ် ႁိမ်းတၢင်းၵႃးမူႇၸေႊ ၼမ်ႉၶမ်းမီး 305 ၵေႃႉ၊ ၼႂ်းပွၵ်ႉၵုင်းသႃႇ ၼမ်ႉၶမ်းမီး 116 ၵေႃႉ၊ ဝၢၼ်ႈၵွင်းတပ်ႉမီး 175 ၵေႃႉ ဢၼ်ပၢႆႈၵႂႃႇယူႇၸွမ်းပီႈၼွင်ႉၽႂ်မၼ်း တီႈတၢင်းမိူင်းၶႄႇမီး 500 ပၢႆၼႆယဝ်ႉ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းငဝ်းလၢႆးတီႈၼႂ်းမိူင်းတႆးၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း သိုၵ်းမၢၼ်ႈလႄႈသိုၵ်းလွႆ TNLA ယိုဝ်းၵၼ်ၼႂ်းၸိုင်ႈတႆး ဢမ်ႇယွမ်း 40 ပွၵ်ႈ။ သိုၵ်းမၢၼ်ႈယိုတ်းမိူင်းတင်းသိုၵ်းလွႆ TNLA ပိုတ်းယိုဝ်းၵၼ်မႃးႁၢဝ်ႈႁႅင်း ၼႂ်းလိူၼ်သႅပ်ႇထႅမ်ႇပႃႇၼႆႉ ဢမ်ႇယွမ်း 40 ပွၵ်ႈ ၼႂ်းႁွင်ႈၵၢၼ်ပိုၼ်ၽၢဝ်ႇတပ်ႉသိုၵ်း TNLA ဢွၵ်ႇၼႄဝႆႉၼင်ႇၼႆ။ ဝၼ်းထီႉ 28 လိူၼ်ထူၼ်ႈ 9 ပီ 2023 ပူၼ်ႉမႃးၼႆႉ သိုၵ်းမၢၼ်ႈတပ်ႉ ၶမယ 577 ၶမယ 574 တႂ်ႈ ၸၵၶ 2 လႄႈ ႁူမ်ႈတင်းပျီႇတူႉၸိတ်ႉ ၼႂ်းပိုၼ်ႉတီႈသေ ပဵၼ်ပၢင်တိုၵ်းၵၼ်တင်းသိုၵ်းတဢၢင်း TNLA တီႈႁိမ်းဝၢၼ်ႈၶူဝ်မုင်း ၼႂ်းၵႄႈဢိူင်ႇၼမ်ႉၽၵ်းၵႃ ၸႄႈဝဵင်းမူႇၸေႊ ၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ။ ၵူၼ်းပိုၼ်ႉတီႈၼႂ်းဢိူင်ႇၼမ်ႉၽၵ်းၵႃလၢတ်ႈဝႃႈ ၶၢဝ်းတၢင်းသွင်သၢမ်ဝၼ်းမႃးၼႆႉ ပၢင်တိုၵ်းတၢင်းဢိူင်ႇၼမ်ႉၽၵ်းၵႃ တၢင်းဝၢၼ်ႈၶူဝ်မုင်းၼႆႉ ယဵၼ်လူင်းဝႆႉၶႃႈဢေႃႈ။ ၵူၼ်းမိူင်းတႄႉ ႁတ်းၵႂႃႇၵၼ်မႃးၶိုၼ်းယဝ်ႉ ဢိတ်းဢွတ်းၶႃႈ။ သင်ဝႃႈၶဝ်ပဵၼ်ပၢင်တိုၵ်းၵၼ်မႃးထႅင်ႈတႄႉ ႁဝ်းၶႃႈလႆႈမႆႈၸႂ်ၵူဝ်ၶႃႈဢေႃႈ။ မွင်းယႃႇႁႂ်ႈၶဝ်ပဵၼ်ပၢင်တိုၵ်းၵၼ်ထႅင်ႈၵူၺ်းၶႃႈယဝ်ႉ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၶွင်တပ်ႉသိုၵ်း TNLA ဢွၵ်ႇဝႆႉတႄႉ ပၢင်တိုၵ်းတီႈၸႄႈဝဵင်းၵူတ်ႉၶၢႆၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ် Mi-35 ၶိူင်ႈမိၼ်တိုၵ်း မႃးပွႆႇမၢၵ်ႇသႂ်ႇတီႈတပ်ႉပၢင်သဝ်း TNLA ယဝ်ႉၵေႃႈ ယူႇတီႈတပ်ႉၶဝ် 68 လၵ်းၼၼ်ႉ ယိုဝ်းမၢၵ်ႇလူင်သႂ်ႇထႅင်ႈသီႇလုၵ်ႈ။ သိုၵ်းမၢၼ်ႈယိုတ်းမိူင်းတင်းသိုၵ်း TNLA ပဵၼ်ပၢင်တိုၵ်းၵၼ်တၢင်းၸိုင်ႈတႆးပွတ်းႁွင်ႇၼႆႉ ၽၢႆႇသိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇလူင်ဢၼ်မီးၼမ်ႉၼၵ်း 500 ပွၼ်ႇ သႂ်ႇတီႈတပ်ႉပၢင်သဝ်း TNLA သၢမ်လုၵ်ႈ။ ႁွင်ႈၵၢၼ်တပ်ႉသိုၵ်းတဢၢင်း ဢွၵ်ႇၼႄဝႆႉၼင်ႇၼႆ။ တႄႇဝၼ်းထီႉ 17 ထိုင်ဝၼ်းထီႉ 28 လိူၼ်ထူၼ်ႈ 9 ပီ 2023 ၶၢဝ်းတၢင်း 9 ဝၼ်းမႃးၼႆႉ သိုၵ်းမၢၼ်ႈ တပ်ႉမ 99 ဢွၼ်ႁူဝ် ၸုမ်းပျီႇတူႉၸိတ်ႉ ၼႂ်းပိုၼ်ႉတီႈသေ ပဵၼ်ပၢင်တိုၵ်းတင်းသိုၵ်း TNLA မႃးႁၢဝ်ႈႁႅင်း ၼႂ်းဢိူင်ႇၸႄႈလၢၼ်ႉ ဢိူင်ႇတိုင်းလူင် ဢိူင်ႇပၢင်ႇၶမ်း လႄႈ ဢိူင်ႇမေႃႈတွင်း ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇမႃးလႄႈ ၸၢၵ်ႇမၢၵ်ႇတိူဝ်ႉသႂ်ႇၵူၼ်းပိုၼ်ႉတီႈ ၵူၼ်းမၢၼ်ႈၵၢင် ၽူႈယိင်းမၢတ်ႇၸဵပ်းၵေႃႉၼိုင်ႈ ၵူၼ်းမၢၼ်ႈၸၢၼ်းသႃႇ ၽူႈၸၢႆးမၢတ်ႇၸဵပ်းၸွမ်းသၢမ်ၵေႃႉ ၼႂ်းၼၼ်ႉပႃးဢွၼ်ႇယိင်း 17 ပီၵေႃႉၼိုင်ႈလႄႈ ၸဝ်ႈသြႃႇၼၢင်းၵျွင်း လွႆသူးတွင်း လႆႈတိူဝ်ႉမၢတ်ႇၸဵပ်းၼိုင်ႈတူၼ်။ လိူဝ်ၼၼ်ႉ ႁဵတ်းႁႂ်ႈၵူၼ်းပိုၼ်ႉတီႈလႆႈပၢႆႈၽေးသိုၵ်း မွၵ်ႈ 700 ပၢႆ ယူႇတီႈ HSRF ဢွၵ်ႇဝႆႉ ၽိုၼ်တမ်းငဝ်းလၢႆး ၼႂ်းႁၢင်လိူၼ်သႅပ်ႇထႅမ်ႇပႃႇၼႆႉ ၼင်ႇၼႆ။ တီႈမူႇၸေႊ ၵူၼ်းၶၢႆၼမ်ႉၶႅင် လွတ်ႇယေႇၶႄးၶျွင်း ၺႃးယိုဝ်းတၢႆ။ ဝၼ်းထီႉ 30 လိူၼ်ထူၼ်ႈ 9 ပီ 2023 ယၢမ်းဝၢႆးဝၼ်း 2 မူင်းၶိုင်ႈၼၼ်ႉ ၵူၼ်းၶၢႆၼမ်ႉၶႅင်လွတ်ႇၵေႃႉၼိုင်ႈ ၺႃးၸုမ်းဢမ်ႇႁူႉၽၢႆႇယိုဝ်း တီႈႁိမ်းဝၢၼ်ႈၵွင်းဝဵင်း ၸႄႈဝဵင်းမူႇၸေႊၼၼ်ႉသေ လူႉတၢႆထင်တီႈ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ ၸႂ်ႈယဝ်ႉ ၵူၼ်းၶၢႆၼမ်ႉၶႅင်လွတ်ႇၼႆႉ မႃးၶၢႆတၢင်းၼႆႉယူႇတႃႇသေႇၶႃႈဢေႃႈ။ မိုတ်ႈတႄႉဢမ်ႇမိုတ်ႈမၼ်းၼင်ႇၵဝ်ႇ မၼ်းလုၵ်ႉမႃးတၢင်းပၢၵ်ႇ 5 လၵ်းပုၼ်ႉၼၼ်ႉၼႄႇ ဝႃႈၼႆ။ ၵူၼ်းၸၢႆးၵေႃႉၺႃးယိုဝ်းၼႆႉ ဢႃႇယုမီး 40 ပၢႆ ယွၼ်ႉမၢတ်ႇၸဵပ်းႁႅင်းလႄႈ လူႉတၢႆထင်တီႈ။ ၸုမ်းၸွႆႈတူင်ႇဝူင်းၵူၼ်း ၸွႆႈသူင်ႇၵူတ်ႇထတ်းတီႈႁူင်းယႃလူင်မူႇၸေႊ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 9 ပီ 2023 ၼၼ်ႉၵေႃႈ ၵူၼ်းသွင်ၵေႃႉ ဢၼ်မႃးၼွၼ်းလိုဝ်ႈတီႈႁူင်းႁႅမ်းတႆးမူၼ်း ၼႂ်းပွၵ်ႉၵွင်းၼွင်မူႇၸေႊၼၼ်ႉ ၺႃးၸုမ်းဢမ်ႇႁူႉၽၢႆႇငွႆးယိုဝ်း ၸၢႆးမၢတ်ႇၸဵပ်းသေ ယိင်းလူႉတၢႆထင်တီႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 8 ပီ 2023 ၼၼ်ႉၵေႃႈ ၼၢင်းယိင်းၵူၼ်းႁဵတ်းၵိၼ်ၵၢၼ်လႅၵ်ႈငိုၼ်း ၼႂ်းၵၢတ်ႇၵေႃႉၼိုင်ႈ တီႈမူႇၸေႊ ၺႃးၸုမ်းဢမ်ႇႁူႉၽၢႆႇယိုဝ်းသေ ႁိမ်ဢဝ်ငိုၼ်းမၼ်းၼၢင်းၵႂႃႇၼႆယဝ်ႉ။ ၸႄႈဝဵင်းမူႇၸေႊၼႆႉ ပၢင်တိုၵ်းသိုၵ်းသိူဝ်ၵေႃႈ ပဵၼ်ယူႇၶိူဝ်းၶိူဝ်းလႄႈ တႄႇမိူဝ်ႈႁၢင်လိူၼ်ၸူႇလၢႆႇၼၼ်ႉမႃး ထိုင်ယၢမ်းလဵဝ် သိုၵ်းမၢၼ်ႈယိုတ်းမိူင်းလႄႈ သိုၵ်းတဢၢင်း TNLA တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ႁၢဝ်ႈႁႅင်းလၢႆတီႈ မိူၼ်ၼင်ႇ ဢိူင်ႇဝၢၼ်ႈၼမ်ႉဢုမ်ၼႂ်း ဢိူင်ႇၸႄႈလၢၼ်ႉ ဢိူင်ႇပၢင်ၶမ်း တဵမ်ၸိူဝ်းၼႆႉၼႆယူႇ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းၶၢဝ်ႇလိုဝ်း တေယိုတ်းဝႂ်ငိုၼ်း 50 လႄႈ 100 ပျႃးၼၼ်ႉ သိုၵ်းမၢၼ်ႈဝႃႈပဵၼ်ၶၢဝ်ႇပွမ်။ ႁၢင်လိူၼ်သႅပ်ႇထႅမ်ႇပႃႇၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တေယိုတ်းဝႂ်ငိုၼ်း 50 လႄႈ ဝႂ် 100။ သိုၵ်းမၢၼ်ႈယိုတ်းမိူင်းလၢတ်ႈဝႃႈ လွင်ႈၼႆႉပဵၼ်ၶၢဝ်ႇပွမ်ဝႃႈၼႆ။ ၼႂ်းႁၢင်လိူၼ်သႅပ်ႇထႅမ်ႇပႃႇ ဝၼ်းသဝ်ဝၼ်းတိတ်ႉၼႆႉ မီးၶၢဝ်ႇလိုဝ်းဝႃႈ သိုၵ်းမၢၼ်ႈတေယႃႉငိုၼ်း မၢင် 50 လႄႈ မၢင် 100 ၼႆသေ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ယုပ်ႈႁၢၼ်ႉ။ ၸွမ်ႁၢၼ် ၸေႃႇမိၼ်းထုၼ်း ၽၢႆႇသိုၵ်းမၢၼ်ႈယိုတ်းမိူင်း လၢတ်ႈတီႈပၢင်သပ်းၸႅင်ႈၶၢဝ်ႇ တီႈမတ်ႉတႃ 36 5 ၼၼ်ႉဝႃႈ ပႃးဝႆႉယူႇဝႃႈ ငိုၼ်းဢၼ်ၸႂ်ႉပဵၼ်တၢင်းၵၢၼ်ယူႇၼႆႉ တေဢမ်ႇလႆႈမၵ်းမၼ်ႈဝႃႈ ပဵၼ်ငိုၼ်းဢၼ်ဢမ်ႇၸႂ်ႈတၢင်းၵၢၼ်။ တီႈမၢႆ 5 ၼၼ်ႉၵေႃႈ ပႃးဝႆႉဝႃႈ တေဢမ်ႇလႆႈဢဝ်ပၢႆးမၢၵ်ႈမီးၵူၼ်းမိူင်း မႃးႁဵတ်းပဵၼ်ပၢႆးမၢၵ်ႈမီးၸိုင်ႈမိူင်းၼႆၼၼ်ႉ ၸႅင်ႈၸႅင်ႈလႅင်းလႅင်းယူႇ။ ႁဝ်းႁဵတ်းၸွမ်းပၵ်းပိူင်ၼႆႉလီယူႇ၊ ႁဝ်းဢဝ်ပုၼ်ႈၽွၼ်းဝၢၼ်ႈမိူင်းဝႆႉ လူၺ်ႈထုၵ်ႇပၵ်းပိူင်ယဝ်ႉ တေၸွမ်းပၵ်းပိူင်ၵႂႃႇတႃႇသေႇၼႆႉ ယွၼ်းႁႂ်ႈၵူႈၵေႃႉႁူႉဝႆႉဢွၼ်တၢင်းသုတ်းဝႃႈၼႆ။ ၵဵဝ်ႇၵပ်းလူၺ်ႈၶၢဝ်ႇလိုဝ်းလွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၵမ်ႈၽွင်ႈ ပေႃးလႄႇႁႃတီႈလႅၵ်ႈငိုၼ်းဝႆႉ ၵမ်ႈၽွင်ႈၼႅတ်ႈတူၺ်းၶိုၼ်း ငိုၼ်းၼႂ်းထူင်ၼႂ်းထူင် ၵူဝ်ဢမ်ႇတၼ်းၶိုတ်းၵၢၼ်လႅၵ်ႈငိုၼ်း ၼႂ်းပၢၼ်ယေးငိုၼ်းယဝ်ႉ။ ၵူၼ်းပၢင်လူင်ၵေႃႉၼိုင်ႈၵေႃႈလၢတ်ႈဝႃႈ ငိၼ်းၶၢဝ်ႇဝႃႈ သိုၵ်းမၢၼ်ႈတေယိုတ်းဝႂ် 50 လႄႈ ဝႂ် 100 ၼႆလႄႈ ၼႅတ်ႈယႃႉဢွမ်ငိုၼ်းလုၵ်ႈဢွၼ်ႇ မိူဝ်ႈၵူႈပွၵ်ႈပုၼ်ႉၵေႃႈ ယၢမ်ႈၺႃးမႃးယဝ်ႉလႄႈ ၽႂ်ၽႂ်ၵေႃႈတူၵ်းၸႂ်ၵူဝ်သုမ်းဝႃႈၼႆ။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်ပၢႆးမၢၵ်ႈမီးၵူႈၸိူဝ်ႉၵူႈလွင်ႈ တူၵ်းၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇလိူဝ်ၼၼ်ႉ ၵႆႉမီးလွင်ႈယိပ်းၵွင်ႈၵၢင်ႇၸၢဝ်းၶိူဝ်း လွၵ်ႇငိုတ်ႈယွတ်ႇၶွၼ်ႇလႄႈ ၵူၼ်းမိူင်းတႆးလႆႈၶမ်ယူႇဝႆႉ ၼႂ်းၵႄႈလွင်ႈႁုၵ်ႉႁၢႆႉလူင်။ ဝၼ်းထီႉ 31 လိူၼ်ထူၼ်ႈ 7 ပီ 2023 ၼၼ်ႉၵေႃႈ ယေးငိုၼ်းမိူင်းႁူမ်ႈတုမ် ဢၼ်သိုၵ်းမၢၼ်ႈယိုတ်းမိူင်းၵုမ်းၵမ်ၼၼ်ႉ ပိုၼ်ၽႄႈၶႅပ်းငိုၼ်းၸေႈဝႂ် 20,000 ပျႃး။ လွင်ႈၼႆႉၵေႃႈ ၶႅၼ်းႁဵတ်းႁႂ်ႈငိုၼ်းလိူဝ်ၽိူဝ်ႇမႃးလိူဝ်ၵဝ်ႇသေ ၶၼ်ငိုၼ်းမၢၼ်ႈတူၵ်းယဝ်ႉတူၵ်းထႅင်ႈ။ ၸဵမ်မိူဝ်ႈပၢၼ်လူင်ပွင်ၸိုင်ႈ ဢူးတဵင်းသဵင်ႇ ၽွင်းငမ်းဝၢၼ်ႈမိူင်းၼၼ်ႉ ၶၢဝ်းတၢင်းၼႂ်း ၶႃႈႁပ်ႉၵၢၼ်လူင်ပွင်ၸိုင်ႈ ၽၢႆႇသဵၼ်ႈမၢႆငိုၼ်းတွင်းတႄႉ ယၢမ်ႈမီးဝႃႈ ငိုၼ်းမၢၼ်ႈမၢင်သဵင်ႈသဵမ်ႇဝႃႈ ပေႃးႁဵတ်းဢိတ်ႇဢွၵ်ႇမႃးၸိုင် ၵႃႈၶၼ်ၵႃႈၶဝ်ႈ ၸႂ်ႉၸၢႆႇသမ်ႉသုင်လိူဝ်ၵႃႈၶၼ်မၢင်ၸေႈၼၼ်ႉဝႃႈၼႆ။ ၵူၼ်းၶၢႆၶူဝ်းၵုၼ်ႇ ၼႂ်းၵၢတ်ႇဝဵင်းတူၼ်ႈတီးၵေႃႉၼိုင်ႈၵေႃႈလၢတ်ႈဝႃႈ လူင်ပွင်ၸိုင်ႈမၢၼ်ႈ သိုၵ်းမၢၼ်ႈ ဢမ်ႇဢိတ်ႇဢွၵ်ႇငိုၼ်းမၢင်ဢွၼ်ႇႁိုဝ်ယဝ်ႉ ၵွပ်ႈၼႆလႄႈ မၢင် 25 ၶၼ် 100 200 ငိုၼ်းမၢၼ်ႈၼႆႉ ၵူၼ်းမိူင်းလႆႈၸႂ်ႉငိုၼ်းယွၵ်းငိုၼ်းၵဝ်ႇမႃး ၶၢဝ်းတၢင်း 90 ပီယဝ်ႉ။ ပေႃးၸႂ်ႉမၢင်ယႂ်ႇသိုဝ်ႉသမ်ႉ ပေႃးဢမ်ႇၶႂ်ႈမီးမၢင်ဢွၼ်ႇထွၼ်ပၼ်ၶိုၼ်းယဝ်ႉ။ ၵၢၼ်ယိုတ်းယႃႉငိုၼ်းၸေႈၼႆႉ ၽွင်းပၢၼ်ၸွမ်သိုၵ်းၼေႇဝိၼ်း ယိုတ်းဢႃႇၼႃႇၸိုင်ႈမိူင်းၼၼ်ႉ ၵႆႉၵႆႉပဵၼ် ၵႆႉၵႆႉမီး။ ဝၢႆးလင်ပီ 1988 ပၢင်ၼႄၵၢင်ၸႂ်သၼ်ၶတ်း ၸဝ်ႈဢႃႇၼႃႇသိုၵ်း ပတ်းပိုၼ်ႉတူဝ်ႈမိူင်းမၢၼ်ႈၼၼ်ႉၵေႃႈ ယင်းမီးမိူၼ်ၼင်ႇ မၢင် 25 35 75 ၸိူဝ်းၼႆႉ။ သိုၵ်းမၢၼ်ႈယိုတ်းယႃႉၸေႈမၢင်ငိုၼ်းၵမ်းလႂ်ၵေႃႈ ႁဵတ်းႁႂ်ႈၵူၼ်းမိူင်းၽၢၼ်ၵိၼ်းၶၢၼ်ၸႂ်ၵမ်းၼၼ်ႉလႄႈ ၵဵဝ်ႇလူၺ်ႈလွင်ႈယိုတ်းယႃႉငိုၼ်းၼႆႉ ၵူၼ်းမိူင်းယုပ်ႈၽၢၼ်ၵူဝ်ဝႆႉတႃႇသေႇၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယိၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။